မိူဝ်ႈၸႃႉမၼ်းၶႃႈဢၢင်ႈၼွၼ်းၼႃႇၶႃႈၼေႃႈ။ ၵူၺ်းၵႃႈဝႃႈ သမ်ႉၵႂႃႇႁၼ်မႅၼ်ႈဝီႇတီႇဢူဝ်ႇ ပီႈၼၢင်းၵေႃႉၼိုင်ႈ လႄႈ ပဵၼ်ဢၼ်ႁူမ်ၸူမ်းပီႇတိ သႃႇထု ဢၼုမေႃးတၼႃႇ ၸွမ်းတႄႉတႄႉၵႃႈဝႃႈၶႃႈၼေႃႈ။ လႄႈ တေပဵၼ်ဝီႇတီႇဢူဝ်ႇသင်ၼႆ ႁဝ်းၶႃႈမႃးတူၺ်းၵႂႃႇၸွမ်းၵၼ်ၼႃႇၶႃႈၼေႃႈ။ ဢွၼ်တၢင်းသုတ်းတႄႉၵေႃႈ ယွၼ်းၶႂၢင်ႉထိုင် ၸဝ်ႈၶွင် တိၵ်ႉတွၵ်ႉ ဢၼ်ၸိုဝ်ႈႁွင်ႉဝႃႈ တႆးတၢင်ႉယၢၼ်းၼႆႉ ယွၼ်းၶႂၢင်ႉထိုင် ၸဝ်ႈၶွင်ၶလိပ်ႉဝီႇတီႇဢူဝ်ႇဢၼ်ၼႆႉ လူးၵွၼ်ႇၶႃႈၼေႃႈ။ လႄႈ ႁဝ်းၶႃႈမႃးတူၺ်းၵႂႃႇၸွမ်းၵၼ်။ ပေႃးႁဝ်းၶႃႈတူၺ်းၵွၼ်ႇၵမ်းၼိုင်ႈယဝ်ႉၼႆ ႁဝ်းၶႃႈၸင်ႇၵွႆႈမႃးလဝ်ႈလၢတ်ႈလွင်ႈတၢင်းမၼ်းၵႂႃႇၼၼ်ႉၶႃႈၼေႃႈ။ မႂ်ႇသုင်ၶႃႈ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 6 ပီ 2026 ၶႃႈႁဝ်းမႃးပႂ်ႉလူႇတၢၼ်း ၸႃႇၵႃႉၸွင်ႈလုၵ်ႈႁဵၼ်းဢွၼ်ႇဝၢၼ်ႈၼွၵ်ႈ တီႈဢၼ်ၶိူင်ႈယိပ်းတၢင်းတိုဝ်း ဢမ်ႇပဵင်းပေႃးၸႂ်လႄႈ ၼင်ႇၵႃႈၸဝ်ႈၵဝ်ႇပွင်ပဵၼ်လႆႈၼၼ်ႉ ဢဝ်ၸွင်ႈသေ ဢဝ်မၢၵ်ႇဢူမ်ၸဵမ်းသေ မႃးပႂ်ႉလူႇတၢၼ်း ၸႃႇၵႃႉလုၵ်ႈႁဵၼ်းဢွၼ်ႇဝၢၼ်ႈၼွၵ်ႈၶႃႈဢေႃႈ။ ၵုသူဝ်ႇႁႂ်ႈလႆႈၽဵင်ႇပဵင်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ လုၵ်ႈႁဵၼ်းဢွၼ်ႇၶဝ်မႃးယဝ်ႉၶႃႈ။ ငၢႆႈငၢႆႈၼႆႉ ပေႃးလႆႈတၵ်ႉၵၢႆႇၼႆႉၼႆႉ။ ၼႆႉတႄႉၵေႃႈ တေပဵၼ်ၶလိပ်ႉဝီႇတီႇဢူဝ်ႇ ဢၼ်မိူၼ်ၼင်ႇ ပီႈၼွင်ႉတႆးၵေႃႉတႆးသဵဝ်ႇၶဝ် ႁၼ်ယူႇၼၼ်ႉၶႃႈၼေႃႈ။ ၸိူင်ႉႁိုဝ်လႃႇၼႆ ပီႈၼၢင်းၵေႃႉၼိုင်ႈၶႃႈၼေႃႈ။ ၶႃႈၵေႃႈ ဢမ်ႇႁူႉၸၵ်းၸိုဝ်ႈပီႈၼၢင်းၵေႃႉၼႆႉၶႃႈၼႃႇ။ ၸွမ်းလူၺ်ႈၶႃႈၵေႃႈ ႁၼ်ဝီႇတီႇဢူဝ်ႇႁူဝ်ၼႆႉယဝ်ႉၼႆ ပဵၼ်ဢၼ်မီးၸႂ်ပီႇတိ သႃႇထု ဢၼုမေႃးတၼႃႇ ၸွမ်းတႄႉတႄႉဝႃႈဝႃႈ။ သုၼ်ႇတူဝ်ၶႃႈ ယွတ်ႈဢိၼ်း ၵေႃႉဢၼ်ပဵၼ်ၽူႈဢၢၼ်ႇၶၢဝ်ႇၵေႃႉၼိုင်ႈၶႃႈၼေႃႈ။ ၶႃႈၵေႃႈ ႁူမ်ၸူမ်း သႃႇထု ဢၼုမေႃးတၼႃႇ ၸွမ်းတႄႉတႄႉဝႃႈဝႃႈၼႆ ၶႃႈၵေႃႈ ဝူၼ်ႉလႆႈ ၸိူင်ႉႁိုဝ်လႃႇၼႆ ၸွမ်းလူၺ်ႈၶႃႈၵေႃႈ ပဵၼ်ပီႈၼွင်ႉဝၢၼ်ႈၼွၵ်ႈၸွၵ်ႉထိူၼ်ႇ ႁၢင်ၶိူဝ်း ပဵၼ်ပီႈၼွင်ႉဝၢၼ်ႈၼွၵ်ႈၼႃးပၢင်ႇၵေႃႉၼိုင်ႈ ၶႃႈၵေႃႈ ယၢမ်ႈတူဝ်ထူပ်းမႃး မၼ်းၵိၼ်းၸႂ်တႄႉတႄႉဝႃႈဝႃႈၶႃႈၼေႃႈ။ ၸိူင်ႉႁိုဝ်ၶႃႈလႃႇၼႆ ၼႂ်းတႆးႁဝ်းၶႃႈၼႆႉၼႆ သထေးယႂ်ႇ သထေးလူင်ၼႆႉ မီးတင်းၼမ်တင်းလၢႆၶႃႈၼႃႇ။ ၵူၺ်းၵႃႈဝႃႈၼႆ တႃႇဝႃႈတေဝူၼ်ႉလႆႈၶႆႈၸၢင်ႈ ၵႂႃႇပူၵ်းပွင်ၼႂ်းပၢႆးပိင်ႇၺႃႇလႄႈသင် ၵႂႃႇၸွႆႈထႅမ်ၼင်ႇဢၼ်ၵႃႈ ၸဝ်ႈၵဝ်ႇၸွႆႈထႅမ်လႆႈၸိူဝ်းၼၼ်ႉလႄႈသင်ၼႆ မၼ်းၵမ်ႈပႃႈဢေႇၵူၺ်းၶႃႈၼေႃႈ။ တႃႇတေၵႂႃႇမေႃၸွႆႈထႅမ် ဢၼ်ၼႂ်းပၢႆးပိင်ႇၺႃႇလႄႈသင် ပၢႆးယူႇလီလႄႈသင် ၸိူဝ်းၼႆႉ ၵႂၢမ်းသိုဝ်ႈသိုဝ်ႈမၼ်းၵေႃႈ တီႈၶူမ်းလူင်မေႃယၢႆး တီႈၵၢႆးၵေႃႈ လူင်မေႃလုပ်ႇမေႃၵမ် ဝႃႈၼၼ်ၶႃႈၼေႃႈ။ ၵူၺ်းၵႃႈဝႃႈၼႆ သထေးတႆးႁဝ်းၶႃႈ သုၼ်ႇယႂ်ႇၵမ်ႈပႃႈၼမ်ၼႆႉ ၵႆႉလႆႈပဵၼ် တီႈၶူမ်းယၢႆး တီႈၵၢႆးမေႃလုပ်ႇမေႃၵမ်ၶႃႈၼေႃႈ။ မႅၼ်ႈတီႈမႅၼ်ႈတၢင်းၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈၼႆ ငိုၼ်းလၵ်းငိုၼ်းႁဝ်းလူင်ၼႆ ၵႆႉလႆႈဝႃႈၼႆၶႃႈၼေႃႈ။ ပေႃးၶႃႈလၢတ်ႈၶဝ်ႈၵႂၢမ်းၼႆႉၵေႃႈယဝ်ႉၼႆ ငိုၼ်းလၵ်းငိုၼ်းသူၸဝ်ႈတႄႉၵေႃႈ ၸႂ်ႈယူႇၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ၼႂ်းတႆးႁဝ်းၶႃႈၼင်ႇၵၼ် ဢၼ်ႁဝ်းၶႃႈဢမ်ႇမေႃၸွႆႈထႅမ်ၵၼ် ဢၼ်ႁဝ်းၶႃႈဢမ်ႇမေႃတိုတ်ႉတၢႆၵၼ် ဢၼ်ႁဝ်းၶႃႈဢမ်ႇမေႃၸုင်ၸၼ်ၵၼ် ဢၼ်ႁဝ်းၶႃႈဢမ်ႇမေႃပူၵ်းပွင်ၵၼ်ၼႆၵေႃႈ ဢၼ်တႆးႁဝ်းၶႃႈပဵၼ်ယူႇမီးယူႇ ယၢမ်းၽွင်းတေႃႈလဵဝ်ၼႆႉၼႆႉ ႁဝ်းၶႃႈပဵၼ်ႁိုဝ်မီးႁိုဝ် ဢၼ်ၼၼ်ႉတႄႉ ႁဝ်းၶႃႈဢမ်ႇတၼ်းလူဝ်ႇလၢတ်ႈၼမ်ၵေႃႈ ပီႈၼွင်ႉတႆးၵေႃႉတႆးသဵဝ်ႇၶဝ် တေႁူႉယူႇၶႃႈၼေႃႈ။ ၸၢဝ်းၶိူဝ်းပိူၼ်ႈၼႆႉၼႆႉ ၸိူင်ႉႁိုဝ်လႃႇၼႆ ယွၼ်ႉပိူၼ်ႈမေႃတိုတ်ႉၵၼ် ပိူၼ်ႈမေႃတၢႆၵၼ် ပိူၼ်ႈမေႃၸုင်ၸၼ်ၵၼ် ပိူၼ်ႈမေႃၸွႆႈထႅမ်ၵၼ်ၼႆၼႆႉ ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼၼ်ႉၶႃႈၼေႃႈ။ ပေႃးၶႃႈလၢတ်ႈတီႈပွတ်းပွတ်းမၼ်းၵေႃႈၼႆႉ ယွၼ်ႉႁဝ်းၶႃႈဢမ်ႇမေႃပူၵ်းပွင်ၵၼ် ဢမ်ႇမေႃၸွႆႈထႅမ်ၵၼ်တႄႉၵေႃႈ မၼ်းၵေႃႈပႃးၼၼ်ႉၶႃႈၼေႃႈ။ ၵဵဝ်ႇၵပ်းလွင်ႈၼႂ်းတႆးႁဝ်းၶႃႈၼႆႉၼႆႉ ၵေႃႈပေႃးၶႃႈလၢတ်ႈတီႈပွတ်းပွတ်း တီႈၵႅပ်ႈၵႅပ်ႈမၼ်း ဝၼ်းမိူဝ်ႈၼႆႉၼႆႉ ၵဵဝ်ႇၵပ်းလွင်ႈဝီႇတီႇဢူဝ်ႇၶူဝ်ၼႆႉတႄႉၵၼ်ၼေႃႈ ၵေႃႈယုၵ်ႉယွင်ႈထိုင်ၼမ်ႉၸႂ်ပီႈၼၢင်းၵေႃႉၼႆႉတႄႉတႄႉဝႃႈဝႃႈၶႃႈၼေႃႈ။ တီႈဢၼ်မေႃၸွႆႈထႅမ်လႄႈ မေႃတူၺ်းႁၼ် ပုၼ်ႈတႃႇၵူၼ်းဢၼ်ယၢပ်ႇၽိုတ်ႇၵိၼ်းၸႂ်တႄႉတႄႉၼၼ်ႉ ပေႃးၶႃႈပဵၼ်ဝၢၼ်ႈၼွၵ်ႈ ၶႃႈၵေႃႈပဵၼ်ၵူၼ်းဝၢၼ်ႈၼွၵ်ႈၸွၵ်ႉထိူၼ်ႇ ႁၢင်ၶိူဝ်းၵေႃႉၼိုင်ႈ ၶႃႈႁူႉလီၶႃႈၼေႃႈ။ ၵဵဝ်ႇၵပ်းလွင်ႈတၢင်းယၢပ်ႇၽိုတ်ႇၼႆႉၶႃႈၼႃႇ။ တင်းတင်းတီႈႁဝ်းၶႃႈၵေႃႈ ဢဝ်ပျေႃႇဢဝ်မူၼ်ႈဢဝ်သိူဝ်း မၼ်းၵေႃႈၵမ်းၼိုင်ႈၵူၺ်းၶႃႈၼေႃႈ။ မၼ်းၵေႃႈႁၢႆၸႂ်သဵင်ႈယဝ်ႉ။ ၵူၺ်းၵႃႈဝႃႈၼႆႉ ပေႃးႁဝ်းၶႃႈၵႂႃႇၸွႆႈၵႂႃႇထႅမ်ၼႆၼႆႉ ၵူၼ်းႁၼ်ၵေႃႈ ၵူၼ်းလီႁၵ်ႉ၊ ၽီႁၼ်ၵေႃႈ ၽီလီႁၵ်ႉ ဢၼ်ၼၼ်ႉၶႃႈၼႃႇ။ လႄႈ ဢၼ်ၼႆႉၵေႃႈ ပဵၼ်လွင်ႈတၢင်းပိုၼ်းႁဝ်းၶႃႈၵႂႃႇဢၼ်ၼိုင်ႈၶႃႈၼေႃႈ။ လႄႈဝႃႈ ပဵၼ်ပိုၼ်းႁဝ်းၶႃႈၵႂႃႇဢၼ်ၼိုင်ႈ ဢၼ်ႁဝ်းၶႃႈသၢင်ႈလွင်ႈလီတွၼ်ႈတႃႇၼႂ်းတႆးႁဝ်းၶႃႈ။ ဢမ်ႇဝႃႈႁဝ်းၶႃႈၸွႆႈထႅမ်ဢီႈသင်ၵေႃႈယဝ်ႉ ၶႃႈၼိုင်ႈတႅပ်း ၼမ်ႉမၼ်းၼိုင်ႈယွတ်ႇၵေႃႈယဝ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈၸွႆႈတႃႇၼႂ်းၸိူဝ်ႉၶိူဝ်းႁဝ်းၶႃႈ ၼႂ်းၼိူဝ်ႉလိူတ်ႈႁဝ်းၶႃႈ ၼႂ်းၸိူဝ်ႉၸၢတ်ႈႁဝ်းၶႃႈ ပေႃးၼႆၸိုင်ၼႆႉ ဢၼ်ၼၼ်ႉတႄႉၵေႃႈ ယူႇတီႈၶႃႈႁဝ်းၵေႃႉၼိုင်ႈ ယုၵ်ႉယွင်ႈၼမ်ႉၸႂ်ပီႈၼၢင်းၵေႃႉၼႆႉ တႄႉတႄႉဝႃႈဝႃႈၶႃႈၼေႃႈ။ ပီႈၼၢင်းၵေႃႉၼႆႉၶႃႈၼေႃႈ ပဵၼ်တွၼ်ႈသွၼ်လီပုၼ်ႈတႃႇၸိူဝ်းႁဝ်းၶႃႈ ၼင်ႇဢၼ်ၵႃႈႁဝ်းၶႃႈၸွႆႈထႅမ်လႆႈၼၼ်ႉၼႆႉ ႁဝ်းၶႃႈၵႂႃႇႁၼ်တီႈလႂ် ဝဵင်းလႂ် ဝၢၼ်ႈလႂ် ဢွင်ႈတီႈလႂ်သေဢမ်ႇဝႃႈ ၼင်ႇၵႃႈၸဝ်ႈၵဝ်ႇၸွႆႈထႅမ်လႆႈလႄႈ ပူၵ်းပွင်ပၼ်လႆႈၼၼ်ႉၼႆႉ လွင်ႈတၢင်းဢီႈသင်သေဢမ်ႇဝႃႈ ႁဝ်းၶႃႈလႆႈၸွႆႈထႅမ်ၵၼ်ၼႆႉၼႆႉ ၼႂ်းၸိူဝ်ႉၸၢတ်ႈၸိူဝ်ႉၶိူဝ်းႁဝ်းၶႃႈၼႆႉ ပဵၼ်လွင်ႈလီတႄႉတႄႉဝႃႈဝႃႈယဝ်ႉၼႆႉ။ ဢၼ်ၼႆႉတႄႉၵေႃႈ ပီႈၼၢင်းၵေႃႉၼႆႉၼႆႉ လီပၼ်တူဝ်ယၢင်ႇလီဢၼ်ၼိုင်ႈ တွၼ်ႈတႃႇၸိူဝ်းႁဝ်းၶႃႈၼၼ်ႉၶႃႈၼေႃႈ။ လႄႈ ႁူမ်ၸူမ်းပီႇတိၸွမ်းတႄႉတႄႉဝႃႈဝႃႈၶႃႈၼေႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။